မီးယူႇဝၼ်းၼိုင်ႈ လုၵ်ႈဢွၼ်ႇၸၢႆးၵေႃႉၼိုင်ႈ လႆႈတွင်ႈထၢမ်ပေႃႈမၼ်းဝႃႈ ၵႃႈၶၼ်ၸၢတ်ႈပၢၼ်ၼၼ်ႉ ပဵၼ်ဢီႈသင်။ ပေႃႈမၼ်းၸၢႆးၵေႃႈ ဢမ်ႇတွပ်ႇသင် ယဝ်ႉၶိုၼ်းလၢတ်ႈမၼ်းဝႃႈ ယိပ်းမၢၵ်ႇႁိၼ်ၵွၼ်ႈၼိုင်ႈၶိုၼ်ႈမႃး ယဝ်ႉၸၢမ်းဢဝ်ၵႂႃႇၶၢႆတီႈၵၢတ်ႇ လႄႈ မိူဝ်ႈမီးၵူၼ်းမႃးထၢမ်ၵႃႈမၼ်း ႁႂ်ႈယုၵ်ႉၼိဝ်ႉမိုဝ်းသွင်ၼိဝ်ႉၼႄ ၵူၺ်းၵႃႈ ယႃႇပေလၢတ်ႈသင်။ လုၵ်ႈဢွၼ်ႇၸၢႆးၵေႃႈ ပႃးဢဝ်တင်းမၢၵ်ႇႁိၼ်သေ ၵႂႃႇတီႈၵၢတ်ႇၼၼ်ႉၵမ်းလဵဝ်။ ယဝ်ႉၵေႃႈ မီးၼၢင်းယိင်းၵေႃႉၼိုင်ႈ မႃးတွင်ႈထၢမ်မၼ်းဝႃႈ မၢၵ်ႇႁိၼ်ၼႆႉ လုၵ်ႈၵႃႈႁိုဝ်။ ၵဝ်ၶႂ်ႈဢဝ်မၼ်းမိူဝ်းႁၢင်ႈၶိူင်ႈသူၼ်မွၵ်ႇၵဝ်။ လုၵ်ႈဢွၼ်ႇၸၢႆးၵေႃႉၼၼ်ႉၵေႃႈ ဢမ်ႇလႆႈလၢတ်ႈသင် ယဝ်ႉယုၵ်ႉမိုဝ်းသွင်ၼိဝ်ႉၼႄ။ ၼၢင်းယိင်းၵေႃႉၼၼ်ႉ ၶိုၼ်းတွပ်ႇဝႃႈ 20 တေႃႇလႃႇႁႃႉ။ ပေႃးၸိူင်ႉၼၼ် တေဢဝ်ဢၼ်ၼႆႉ။ လုၵ်ႈဢွၼ်ႇၸၢႆးဢွၼ်ႇၵေႃႈ ၶိုၼ်းမိူဝ်းလၢတ်ႈၼႄပေႃႈမၼ်းဝႃႈ မီးၽူႈယိင်းၵေႃႉၼိုင်ႈ ၶႂ်ႈသိုဝ်ႉမၢၵ်ႇႁိၼ်ၼႆႉ လူၺ်ႈၵႃႈၶၼ် 20 တေႃႇလႃႇၵူၺ်းၶႃႈ။ ပေႃႈလုၵ်ႈဢွၼ်ႇၸၢႆးၼုမ်ႇဢွၼ်ႇၼၼ်ႉၵေႃႈ ၶိုၼ်းသိုပ်ႇလၢတ်ႈထႅင်ႈဝႃႈ လုၵ်ႈ ပေႃႈၶႂ်ႈႁႂ်ႈလုၵ်ႈဢဝ်မၢၵ်ႇႁိၼ်ၼႆႉ ၵႂႃႇတီႈႁွင်ႈၼႄပိုၼ်း လႄႈ သင်ၸိူဝ်ႉဝႃႈ မီးၵူၼ်းၶႂ်ႈသိုဝ်ႉမၼ်းၸိုင် ၵေႃႈယႃႇပေလၢတ်ႈဢီႈသင် ယဝ်ႉၵေႃႈ ယုၵ်ႉမိုဝ်းသွင်ၼိဝ်ႉၼႄ။ ဝၢႆးသေၼၼ်ႉ လုၵ်ႈဢွၼ်ႇၸၢႆးဢွၼ်ႇၵေႃႈ လႆႈဢဝ်ၵွၼ်ႈႁိၼ်ၼၼ်ႉ ၵႂႃႇတီႈႁွင်ႈၼႄပိုၼ်း လႄႈ မိူဝ်ႈမီးၵူၼ်းၶႂ်ႈသိုဝ်ႉၵွၼ်ႈႁိၼ်ၼၼ်ႉ လုၵ်ႈဢွၼ်ႇၸၢႆးၼုမ်ႇဢွၼ်ႇၵေႃႈ ဢမ်ႇလၢတ်ႈၵႂၢမ်းသင် ယဝ်ႉၵေႃႈ ယုၵ်ႉမိုဝ်းသွင်ၼိဝ်ႉၼႄ။ ၸၢႆးၵေႃႉၼိုင်ႈ ၶႂ်ႈသိုဝ်ႉမၢၵ်ႇႁိၼ်ၵွၼ်ႈၼၼ်ႉၵေႃႈ လၢတ်ႈဝႃႈ 200 တေႃႇလႃႇႁႃႉ၊ ပေႃးၼၼ် ၵဝ်တေသိုဝ်ႉ။ လုၵ်ႈဢွၼ်ႇၸၢႆးၼုမ်ႇဢွၼ်ႇၵေႃႈ တူၵ်းၸႂ် ယဝ်ႉၵေႃႈ ႁိပ်ႈၼႅတ်ႈ လႅၼ်ႈမိူဝ်းႁိူၼ်းၶိုၼ်း။ ပေႃႈၶႃႈ၊ မီးၵူၼ်းၸၢႆးၵေႃႉၼိုင်ႈ ၶႂ်ႈသိုဝ်ႉမၢၵ်ႇႁိၼ်ၼႆႉ လူၺ်ႈၵႃႈၶၼ် 200 တေႃႇလႃႇ။ ပေႃႈမၼ်းၵေႃႈလၢတ်ႈဝႃႈ ၼႆႉလုၵ်ႈ၊ တီႈၵမ်းလိုၼ်းသုတ်းယဝ်ႉ တီႈဢၼ်ပေႃႈၶႂ်ႈႁႂ်ႈလုၵ်ႈၵႂႃႇ ၵေႃႈပဵၼ်လၢၼ်ႉၶၢႆသႅင်။ ယဝ်ႉဢဝ်မၢၵ်ႇႁိၼ်ၼႆႉၵႂႃႇႁႃၸဝ်ႈၶွင်လၢၼ်ႉ ယဝ်ႉၵေႃႈ ယႃႇပေလၢတ်ႈဢီႈသင်။ ပေႃးမၼ်းထၢမ်ၵႃႈမၼ်း ၵေႃႈႁႂ်ႈယုၵ်ႉမိုဝ်းသွင်ၼိဝ်ႉၼႄ။ လုၵ်ႈဢွၼ်ႇၼုမ်ႇၵေႃႈ ဢွၵ်ႇၶၢဝ်းတၢင်းၵႂႃႇတီႈလၢၼ်ႉသႅင်ၼၼ်ႉ ယဝ်ႉၵေႃႈ ဢဝ်မၢၵ်ႇႁိၼ်ၼၼ်ႉၵႂႃႇပၼ်ၸဝ်ႈၶွင်လၢၼ်ႉ။ ၼႆႉၸၢႆးၵႂႃႇႁၼ်မၢၵ်ႇႁိၼ်သႅင်ၼႆႉတီႈလႂ်ၼႆႉ မၼ်းပဵၼ်ၼိုင်ႈၼႂ်းသႅင်ဢၼ်ႁႃယၢပ်ႇတီႈသုတ်းၼႂ်းလူၵ်ႈၵမ်ႇၽႃႇၼႆႉဢေႃႈ။ ၵဝ်ၶႂ်ႈလႆႈမၼ်း မႂ်းတေၶၢႆၵႃႈႁိုဝ်။ ၸၢႆးၼုမ်ႇၵေႃႈ ယုၵ်ႉမိုဝ်းသွင်ၼိဝ်ႉၼႄ။ ၸဝ်ႈၶွင်လၢၼ်ႉၵေႃႈလၢတ်ႈဝႃႈ ၵဝ်တေသိုဝ်ႉမၼ်းလူၺ်ႈၵႃႈၶၼ် 200,000 တေႃႇလႃႇ။ လုၵ်ႈဢွၼ်ႇၸၢႆးၵေႃႈ ၶိုၼ်းမိူဝ်းႁိူၼ်းၶိုၼ်း လူၺ်ႈဢမ်ႇမီးၶေႃႈၵႂၢမ်းသင်တႃႇတေလၢတ်ႈ။ ပေႃႈၶႃႈ၊ မီးၵူၼ်းၸၢႆးၵေႃႉၼိုင်ႈ ၶႂ်ႈသိုဝ်ႉမၢၵ်ႇႁိၼ်ၼႆႉ လူၺ်ႈၵႃႈၶၼ် 200,000 တေႃႇလႃႇ။ ပေႃႈမၼ်းၸၢႆးၵေႃႈ လႆႈလၢတ်ႈဝႃႈ ၼႆႉလုၵ်ႈ၊ မိူဝ်ႈလဵဝ်လုၵ်ႈႁူႉၵႃႈၶၼ်ၸၢတ်ႈပၢၼ်ယဝ်ႉႁႃႉ။ ႁၼ်ႁိုဝ် မၼ်းဢမ်ႇလွင်ႈယႂ်ႇဝႃႈ ႁဝ်းလုၵ်ႉတီႈလႂ်မႃး၊ ဢမ်ႇဝႃႈႁဝ်းတေၵိူတ်ႇတီႈလႂ်၊ ဝႃႈတေလမ်ႁႃႉတေၶၢဝ်၊ ၵိူတ်ႇမႃးယဝ်ႉ မီးငိုၼ်းမီးၶမ်းၼမ်ၵႃႈႁိုဝ်၊ ၵူၺ်း ၵူၺ်းၵႃႈ မၼ်းလွင်ႈယႂ်ႇတီႈ ႁဝ်းတေတႅပ်းတတ်းဢဝ်တူဝ်ႁဝ်းၵႂႃႇဝႆႉတီႈလႂ်။ တေယူႇၼႂ်းၵႄႈၵူၼ်းမဵဝ်းႁိုဝ် လႄႈ ၵၢၼ်တီႈဢၼ်ႁဝ်းလိူၵ်ႈဝႃႈ တေၸႂ်ႉၸၢတ်ႈပၢၼ်ၸိူင်ႉႁိုဝ်။ လုၵ်ႈလႅပ်ႈတေၸႂ်ႉၸၢတ်ႈပၢၼ်ၶွင်လုၵ်ႈ ယဝ်ႉၵေႃႈ ဝူၼ်ႉဝႃႈ တူဝ်ၸဝ်ႈၵဝ်ႇပဵၼ်ၵွၼ်ႈႁိၼ် ၵႃႈၶၼ် 20 တေႃႇလႃႇၵူၺ်း။ မၢင်မိူဝ်ႈမၢင်ပွၵ်ႈ လုၵ်ႈလႅပ်ႈတေ ၸႂ်ႉၸၢတ်ႈပၢၼ်လူၺ်ႈမီးၵူၼ်းတူၺ်းႁၼ်လုၵ်ႈမီးၵႃႈၶၼ် တၢၼ်ႇ 20 တေႃႇလႃႇၵူၺ်း။ ၸိူင်ႉႁိုဝ်ၵေႃႈယဝ်ႉ ၵူၼ်းၵူႈၵေႃႉၼၼ်ႉ မီးသႅင်ဢၼ်ယူႇၼႂ်းတူဝ် ၽႂ်မၼ်းၵူႈၵေႃႉယူႇ လႄႈ ႁဝ်းၸၢင်ႈလိူၵ်ႈလႆႈယူႇဝႃႈ ႁဝ်းၶႂ်ႈႁႂ်ႈ ၵူၼ်းတီႈဢၼ် လွမ်ႉႁွပ်ႈႁဝ်းၼၼ်ႉ ႁၼ်မၼ်းလႆႈယူႇႁႃႉ။ ႁဝ်းၸၢင်ႈဢွၼ်ဢဝ်တူဝ်ႁဝ်းၵႂႃႇတီႈၵၢတ်ႇလႆႈ ဢမ်ႇၼၼ် တေဢဝ်တူဝ်ၸဝ်ႈၵဝ်ႇၵႂႃႇတီႈ လၢၼ်ႉၶၢႆသႅင် လႄႈ ႁဝ်းၸၢင်ႈလိူၵ်ႈလႆႈဝႃႈ ႁဝ်းတေတူၺ်းၵႃႈၶၼ်ပိူၼ်ႈၸိူင်ႉႁိုဝ် ႁဝ်းၵေႃႈၸၢင်ႈၸွႆႈပိူၼ်ႈ ႁဝ်းၵေႃႈၸၢင်ႈၸွႆႈၵူၼ်းတၢင်ႇၵေႃႉ ႁႂ်ႈႁၼ် သႅင်ၼႂ်းတူဝ်ၶဝ်လႆႈမိူၼ်ၵၼ်။ လူဝ်ႇလႆႈလႅတ်းသႅဝ်းသေလိူၵ်ႈ ၵူၼ်းဢၼ်တွၼ်ႈတႃႇတေ ယူႇလွမ်ႉႁွပ်ႈသူၼၼ်ႉဢေႃႈ။ ပိၼ်ႇသဵင်တႆး ၸၢႆးၵွၼ်းၶိူဝ်း သင်ၸိူဝ်ႉဝႃႈ ၵျိူၵ်ႈဝီႇတီႇဢူဝ်ႇႁူဝ်ၼႆႉၵေႃႈ ယႃႇလိုမ်းပႂ်ႉပၼ်ႁႅင်း တဵၵ်းသျႄး တဵၵ်းလၢႆႉ သပ်ႉသၶရၢႆႉ ပၼ်သေၵမ်းၶႃႈ။ မႂ်ႇသုင်ၶႃႈ။